မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းတင်းသဵင်ႈ။ ငဝ်းတူင်ႉဢၼ်ၼႆႉၵေႃႈ ၶႃႈတေမႃးလူႇၼႄပီႈၼွင်ႉႁဝ်းၶဝ် ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉထႅင်ႈၼႆၶႃႈဢေႃႈ။ ပၢတ်ႈဝၼ်းထီႉ 16 လိူၼ်ထီႉ 10 ပီ 2023 ၼႆႉၼႆၶႃႈဢေႃႈ။ ၵွၼ်ႇႁဝ်းတေၵႂႃႇတူၺ်း ဢတိၵ်ႈမၼ်းတႃႇပၢတ်ႈၼႆႉၼႆ ႁဝ်းၵႂႃႇတူၺ်းၶိုၼ်း ဢတိၵ်ႈမၼ်း ဢၼ်ပူႇသြႃႇပၼ်ႇတႃႉပၼ်မႃး မိူဝ်ႈပၢတ်ႈပူၼ်ႉၵွၼ်ႇၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉၼႆ ပူႇသြႃႇပၼ်ႇတႃႉပၼ် ဢတိၵ်ႈမၼ်းမႃးဝႃႈ ၵႂႃႇယူႇၸွမ်းထိူၼ်ႇၸွမ်းၵုင်း ပေႃးၵီႈပိၵ်ႇ ဢႃႈၶုၼ်သဵင်ပေႃးဢူၼ် တီႈဢၼ်ၸမ်ၸမ်တႄႉ မဵဝ်းမီးၸႂ်ၼႆၶႃႈၼေႃႈ။ ၽူႈဝႃႈထီႇဢွၵ်ႇမႃးၼႆ သမ်ႉဢွၵ်ႇမႃး 202 ၼႆၶႃႈၼေႃႈ။ 202 ၼႆႉ ဢွၵ်ႇမႃးတီႈၸႃႉသႅင် သေၵေႃႈ မႄႈမၢၼ်းၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉၼႆ ၶႃႈဝႃႈ ဢတိၵ်ႈထီႇဢၼ်ပူႇသြႃႇပၼ်ႇတႃႉပၼ်မႃးၼႆႉ မၼ်းမၢၼ်ႇယူႇၶႃႈၼႃႇ။ တီႈၼႂ်းဢတိၵ်ႈမၼ်းၼၼ်ႉၼႆ ၶႃႈလၢမ်းတူၺ်းသေၵေႃႈ ထၢင်ႇပဵၼ်ၼူၵ်ႉတူႈ သေၵေႃႈ တၢင်ႇလူင်းၵႂႃႇပၼ်ပဵၼ်ႁၢင်ႈၼူၵ်ႉတူႈၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉၼႆ မီးပီႈၼွင်ႉၶဝ်ထုၵ်ႇၸွမ်းၵၼ်ၼမ်ယူႇၶႃႈၼေႃႈ ၼႂ်းမိူင်းတႆးလႄႈ ၼႂ်းမိူင်းထႆး။ ၵမ်ႈၼမ်တႄႉၵေႃႈ တေထုၵ်ႇၵၼ်တူဝ်ပိၼ်ႈၶႃႈၼေႃႈ။ ၼူၵ်ႉတူႈၼႆႉ သမ်ႉပဵၼ် 022 ထီႇသမ်ႉဢွၵ်ႇ 202 ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးလၢမ်းတူၺ်း ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈၼႆႉ ပူႇသြႃႇပၼ်ႇတႃႉပၼ် ဢတိၵ်ႈမၼ်းမႃးဝႃႈ ၼႃႈမိူင်းၸမ်တေလႅင်းမႃး သဵင်ၵႆႇဢွၼ်ႇၵေႃႈ ၶၼ်မေႃးပႃး လုၵ်ႉမႃးႁၼ်ၼႃႈမၼ်းၵေႃႈ ပေႃးသိူဝ်းၸႂ်ၼႃႇယဝ်ႉၼႆၶႃႈဢေႃႈ။ တီႈၸမ်ၸမ်တႄႉ ၶူဝ်းမီးၶၼ်ၼႆၶႃႈဢေႃႈ။ တူဝ်ၸမ် 222 သေၵေႃႈ 652 ၼႆၶႃႈၼေႃႈ။ ပၢတ်ႈၼႆႉ တေမီးသွင်တူဝ်ၶႃႈၼေႃႈ။ ဢဝ်ႁဵတ်းတူဝ်ဢေႃႈ တီႈတၢင်းတႂ်ႈၽၢႆႇၶႂႃၼႆႉ သမ်ႉပၼ်သၢမ်တူဝ်မၼ်းမႃး 153 057 420 ၼႆၶႃႈဢေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်သိုဝ်ႉၸွမ်းတူဝ်လႂ်ၵေႃႈ တီႈတၢင်းတႂ်ႈၽၢႆႇသၢႆႉၼႆႉၵေႃႈ သမ်ႉပၼ်သၢမ်တူဝ်ယၼ်မႃးထႅင်ႈၼႆၶႃႈၼေႃႈ။ 957 662 312 ၼႆၶႃႈဢေႃႈ။ ၼႆႉၵေႃႈပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ ပၢတ်ႈၼႆႉၵေႃႈ ပူႇသြႃႇပၼ်ႇတႃႉ တေပၼ်သွင်တူဝ်မႃးၸွမ်းၼႆၶႃႈၼေႃႈ။ သွင်တူဝ်ၼႆႉပဵၼ် 07 သေၵေႃႈ 96 ၼႆၶႃႈၼေႃႈ။ ၵူႈၵေႃႉ သၢင်ႈဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ။ ဢတိၵ်ႈမၼ်းတႃႇပၢတ်ႈၼႆႉတႄႉၵေႃႈဝႃႈ ၼႃႈမိူင်းၸမ်တေလႅင်းမႃး သဵင်ၵႆႇဢွၼ်ႇၵေႃႈ ၶၼ်မေႃးပႃး လုၵ်ႉမႃးႁၼ်ၼႃႈမၼ်းၵေႃႈ ပေႃးသိူဝ်းၸႂ်ၼႃႇယဝ်ႉၼႆၶႃႈဢေႃႈ။ တီႈဢၼ်ၸမ်ၸမ်တႄႉ ၶူဝ်းမီးၶၼ်ၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈ တေပဵၼ်ဢီႈသင်ၼႆ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ၵမ်းလိုၼ်း ယွၼ်းသူးပၼ် ႁႂ်ႈၵူႈၵေႃႉၵၢမ်ႇလီ တိူဝ်းထီႇၵၼ်ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။